မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵပ်းၶႃႈႁဝ်း ၼွင်ႉႁွမ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၼွင်ႉႁွမ်မီးဢီႈသင်လီ တေမႃးၶၢႆၼႄ ဢူၺ်းၵေႃႉၶဝ်ၶႃႈ။ ႁဝ်းၵေႃႈဢမ်ႇလႆႈႁူပ်ႉထူပ်းႁူပ်ႉၺႃးၵၼ်ႁိုင်ယဝ်ႉၼႆၶႃႈၼေႃႈ။ ၼွင်ႉႁွမ်တေမႃးၶၢႆၼႄ လွင်ႈတီႈႁဝ်းယွၼ်ႉသမႆၵႂႃႇ မိူဝ်ႈဢသၢၵ်ႈႁဝ်းလႆႈ 11 12 13 ၸိူဝ်းၼႆႉၶႃႈၼေႃႈ။ မိူဝ်ႈပႅပ်ႇ ဢုပ်ႇမၢဝ်ႇမႂ်ႇမႂ်ႇ ၸိူဝ်းၼႆႉၶႃႈၼေႃႈ။ ၶႄႈဝူၼ်ႉၵႄႈၵေႃႈ ၶႂ်ႈၶူဝ်ၶႃႈၼေႃႈ။ မိူဝ်ႈၼၼ်ႉၵေႃႈ မိူၼ်ၸဝ်ႈႁဝ်းၵႂႃႇပွႆးၵႂႃႇလၢမ်းမႃး ၸိူဝ်းၼႆႉ ၶဝ်ႁၼ်ႁဝ်း ၶဝ်ၵဵၵ်ႈႁဝ်း ၶဝ်ၵေႃႈတေယွၼ်းမၢႆၾူင်းႁဝ်းၵႂႃႇၼႆၶႃႈၼေႃႈ။ ယွၼ်းမၢႆၾူင်းၵႂႃႇ ၽိူဝ်ႇၵၢင်ၶမ်ႈမႃး ထူဝ်းမႃးႁႃႁဝ်းၼႆၶႃႈၼေႃႈ။ ထူဝ်းမႃးႁႃႁဝ်း ႁဝ်းသမ်ႉဢမ်ႇပေႃးမေႃလၢတ်ႈၼႆၶႃႈၼေႃႈ။ ႁဝ်းၵေႃႈႁပ်ႉ ႁႄႇလူဝ်ႇၶႃႈ ဢၼ်ၼႆႉ ၶဝ်ၵေႃႈတေထၢမ်ဝႃႈ ဢၼ်ၼႆႉ တွင်ႈၸႂ်ႉၼွင်ႉႁွမ်ၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ မိူဝ်ႈၼႆႉ ၼွင်ႉၶဝ်ၵိၼ်ၽၵ်းသင်ၶႃႈၼႄႇ ၸိူင်ႉၼႆၶႃႈၼေႃႈ။ ႁဝ်းၵေႃႈလၢတ်ႈသိုဝ်ႈသိုဝ်ႈၼၼ်ႉၼႃႇၼေႃႈ ဝႃႈ ၵိၼ်ၽၵ်းၼၼ်ႉၽၵ်းၼႆႉ တႄႉဢမ်ႇၸႂ်ႈ ပေႃးဝႃႈႁဝ်းထၢမ်ၶဝ်ၼေႃႈဝႃႈ ပီႈႁမ်ႉၶႃႈလႃႇ ၵိၼ်ၽၵ်းသင်ၶႃႈ ၶဝ်ၵေႃႈတေတွပ်ႇမႃးဝႃႈ ၵိၼ်ၽၵ်းလၢၼ်ႉႁႆႈ ဢမ်ႇလၢၼ်ႉႁႆႈ။ ၼွင်ႉႁွမ်ၵေႃႈဢမ်ႇႁူႉ ၼွင်ႉႁွမ်ၵေႃႈၵႂႃႇထၢမ်ၼၢႆးၶႃႈ ၼၢႆး ၼၢႆး ၽၵ်းလၢၼ်ႉႁႆႈ ဢမ်ႇလၢၼ်ႉႁႆႈ ၼႆႉပွင်ႇဢီႈသင်လႃႇ။ ၽၵ်းၶႂ်ႈႁၼ် ဢမ်ႇလႆႈႁၼ် ဢၼ်ဝႃႈ မႂ်းဢုပ်ႇမၢဝ်ႇႁႃႉ။ ၽတ်းၵၼ်မႃးႁိုင် ၸႂ်ဝၼ်းထိုင် ႁၵ်ႉၵိုမ်းၸႂ်ဝႆႉယူႇၵူႈၶျၢမ်း။ ၽိူဝ်ႇသူဝၼ်းထိုင် ၸႂ်ၵေႃႉၼိုင်ႈ ၽိူဝ်ႇမႃးႁႅင်း ၸႂ်ၼွင်ႉ။ ၸုမ်ႇမိူဝ်ႈၸႂ် ၶဝ်ႈမႃးၼႂ်းပၢၼ်ၼၢင်းၼွင်ႉ ႁူႉယူႇဝႃႈ တေမႃးပၼ်တၢင်းမႆႈပၼ်ၼၢင်း ၵေႃႈဢမ်ႇၸၢင်ႈႁပ်ႉသေလႆႈ တၢင်းႁၵ်ႉတီႈၼႂ်းၸႂ် ၵွပ်ႈႁၵ်ႉ ၺႃးမႂ်းယဝ်ႉ ႁႂ်ႈယၢပ်ႇၸႂ် ဢမ်ႇႁိုင်ၼၢၼ်း မႂ်းၸႂ်ဢွၵ်ႇၶိုၼ်းယၢၼ်။ မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၼွင်ႉႁွမ်မႃးလႄႇတီႈမွၼ်ႉၸႅမ်ႇၼႆၶႃႈ။ ဝိဝ်းၵေႃႈႁၢင်ႈလီၼႃႇၼႆၶႃႈၼေႃႈ။ ယဝ်ႉၵေႃႈ မႃးၸိူဝ်းၼွင်ႉၼွင်ႉတီႈၼႃႈႁၵ်ႉၵၼ် တီႈပဵၼ် FC ၼွင်ႉႁွမ်ၵၼ်ၵူႈၵေႃႉၼႆၶႃႈၼေႃႈ။ ၼွင်ႉၸိုဝ်ႈႁွင်ႉသင်ၶႃႈ။ သႅင်ၶမ်းၶႃႈ။ သႅင်ၶမ်း ထႅင်ႈၵေႃႉၶႃႈ။ ၸိုဝ်ႈၵဵင်ႇၶမ်းၶႃႈ။ ထႅင်ႈၵေႃႉၶႃႈ။ ၽိမ်းဢႃႈ။ ဢေႃႈ ၸိုဝ်ႈၽိမ်း ၼႃႈႁၵ်ႉၵၼ်ၵူႈၵေႃႉၼႆၶႃႈၼေႃႈ။ ယူႇမိူင်းလႂ်ၵၼ်ၶႃႈၼႄႇ။ ၶႃႈ ယူႇၼမ်ႉၸၢင်ၶႃႈ။ ယူႇၼမ်ႉၸၢင်ၵၼ် တၢင်းလင်ၶႃႈ ၵေးသီးၶႃႈၼေႃႈ။ ၶႃႈၵေႃႈ ယူႇၼမ်ႉၸၢင်ဢေႃႈ။ ၼမ်ႉၸၢင်ၼႆႉ သၢဝ်ၼမ်ႉၸၢင် ႁၢင်ႈလီၵၼ်ၼႃႇၼေႃႈ။ ၸွမ်းမႃးထၢႆႇႁုပ်ႈၼွင်ႉႁွမ်ၶဝ်ၼႆႉ ၼႃႈသူတ်ႇၶၼၢတ်ႇလႄႈ ဢၢႆၼွင်ႉၼွင်ႉၶဝ်ၼေႃႈ။ ၼွင်ႉၶဝ်ၼႃႈႁၵ်ႉ ဢေႃႈ ၼွင်ႉၵျိူၵ်ႈၶလိပ်ႉပီႈႁွမ်။ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တီႈဢူၺ်းၵေႃႉၶဝ်တိတ်းတၢမ်းလႄႈ ၵျိူၵ်ႈၼွင်ႉႁွမ်ၶႃႈၼေႃႈ ၼွင်ႉၼွင်ႉၶဝ်ၶႃႈ။ ၶႃႈ ပၢႆႉပၢႆး။ ၶမ်ႈၼႆႉၼႆၵေႃႈ ၼွင်ႉႁွမ်မႃးၼွၼ်းတီႈမွၼ်ႉဢိၼ်းတၢဝ်းၼႆၶႃႈ ႁၢင်ႈလီၼႃႇၶႃႈ။